မႂ်ႇသုင်ၶႃႈ တင်းၶႃႈတႄႉၵေႃႈ မႃးၺႃးၵၼ်ထႅင်ႈၼႂ်းၸွင်ႈၸႃႉထႃႉၶႃႈၶႃႈ။ ၶလိပ်ႉၼႆႉၶႃႈ တေဢွၼ်မႃးမၢင်ႇ တီႈႁူဝ်ၵႃ တီႈယၢင်ႇႁူဝ်ၵႃ ဢမ်ႇႁူႉၼႃႇ ၼူၵ်ႉႁူဝ်ၵႃ ၼူၵ်ႉႁူဝ်ၽီလုၵ်ႈ ဢမ်ႇႁူႉ ၶဵၼ်ဝႆႉၵွၼ်ႇ ယွၼ်းပပ်ႉၵွၼ်ႇ ပပ်ႉယၢင်ႇႁူႉ ပပ်ႉဝႆႉၵွၼ်ႇ။ ၸႂ်ႉဢၼ်ၼၼ်ႉလႆႈလူၺ်ႈ ၵမ်းၶႃႈလႆႈမႃးၶဝ်ၶႃႈ။ ဢေႃႈ ၽႂ်မႃး ၽႂ်မႃးပတ်ႉၶႃႈလႃႇႁႃႉ မႂ်ႇၽွင်ႈ။ ဢူၺ်း တူဝ်ဢွၼ်ႇၵိၼ်ၼႃႇ ၼၼ်ႉၼႆ ဝႅၼ်ႇသၵႃႇ ႁူးမၼ်းၼႃႇ ဢၼ်ၼႆႉလႃႇပီႈ။ ဢဝ်ႁေး တႆးၵေႃႉ မႃးၼႆႉလႄႈ ၼၼ်ႉ မႃးဢဝ်ၼၼ်ႉ တဵမ်တဵမ် ၶႅၼ်းသၵ်းၵျႃႇႁူးမၼ်းၼေႃႈ။ ဢူၺ်း ဢူၺ်း ၶႅၼ်းသၵ်းၵျႃႇ ပုမ်ႇႁူဝ်။ တေတၢႆယဝ်ႉၼႃႇပီႈ။ ၼႆႉ ဝႅၼ်ႇသၵ်းၵျႃႇ ဝႃႈတၢႆယဝ်ႉ ၶိုၵ်ႉလိူဝ်။ ဢူဝ်းႁူဝ်း ႁႂ်ႈၶႅၼ်းဝႆႉၵွၼ်ႇၼႃႇ ဝႅၼ်ႇသၵ်းၵျႃႇၼႃႇ ႁၢမ်ႈယမ်ၸႂ်ဝႃႈ။ ဢူဝ်ႇၶေႇ တတ်းၶလိပ်ႉဝႆႉၵွၼ်ႇၼႃႇ မႂ်ႇသုင်ၶႃႈ ပၢႆႉပၢႆႉ ပၢႆႉပၢႆႉ ၸုပ်ႉၸုပ်ႉ။